ၶၢဝ်ႇ မိူင်းၶႄႇပိၵ်ႉႁၢမ်ႈ ဢမ်ႇပၼ်တေႃႉသူင်ႇၼမ်ႉမၼ်းၸၢၵ်ႈ ၽၢၼ်ႇၶဝ်ႈၼႂ်းပိုၼ်ႉတီႈၵုမ်းၵမ်သိုၵ်းလွႆ TNLA။ တီႈၼႂ်းပိုၼ်ႉတီႈၼႃႈလိၼ်တပ်ႉသိုၵ်းပလွင် TNLA ၶဝ်ၵုမ်းၵမ်ဝႆႉၼၼ်ႉ ယွၼ်ႉပိူဝ်ႈၶႄႇပိၵ်ႉႁၢမ်ႈ လွင်ႈၵၢၼ်တေႃႉတၢင်ႇၼမ်ႉမၼ်းၸၢၵ်ႈ လုၵ်ႉတၢင်းမိူင်းၶႄႇၶဝ်ႈမႃးၼၼ်ႉလႄႈ ၼႂ်းၶၢဝ်းတၢင်းလၢႆဝၼ်းၼႆႉ ႁဵတ်းႁႂ်ႈၶၼ်ၼမ်ႉမၼ်းၸၢၵ်ႈ ပုင်ႈၶိုၼ်ႈသုင်မႃးႁၢဝ်ႈႁႅင်းၼႆယဝ်ႉ။ မိူင်းၶႄႇပိၵ်ႉႁၢမ်ႈ ဢမ်ႇပၼ်ၵႃးတၢင်ႇၼမ်ႉမၼ်းၸၢၵ်ႈ ဢၼ်လုၵ်ႉတၢင်းၽၢင်သူၺ်ႇလီႇ တေၵႂႃႇၸူးဝဵင်းၼမ်ႉၶမ်း ဢၼ်တိတ်းၸပ်းလႅၼ်လိၼ်မိူင်းၶႄႇ ဢၼ်ၸုမ်းသိုၵ်း TNLA ၶဝ်ၵုမ်းၵမ်ဝႆႉၼၼ်ႉ ဢမ်ႇပၼ်လတ်းၽၢၼ်ႇၵဵတ်ႉလၢၼ်ႇလႅၼ်လိၼ်ၼွင်တဝ်းသေယဝ်ႉ ႁဵတ်းႁႂ်ႈၼႂ်းပိုၼ်ႉတီႈလႆႈပိုင်ႈဢိင်ၼမ်ႉမၼ်းၸၢၵ်ႈတၢင်းမိူင်းၶႄႇ မိူၼ်ၼင်ႇ ၼႂ်းၸႄႈဝဵင်းၼမ်ႉၶမ်း၊ ၼမ်ႉတူႈ၊ မၢၼ်ႈတူင်ႈ၊ ၼမ်ႉသၢၼ်ႇ ၵႂႃႇၸိူဝ်းၼႆႉ ႁဵတ်းႁႂ်ႈၼမ်ႉမၼ်းၸၢၵ်ႈၶၢတ်ႇၵႂႃႇ။ တီႈဝဵင်းၼမ်ႉၶမ်း ဢၼ်ပဵၼ်ဝဵင်းတိတ်းၸပ်းၵၼ်တင်းလႅၼ်လိၼ်မိူင်းၶႄႇၼၼ်ႉ ၶၼ်ၼမ်ႉမၼ်းၸၢၵ်ႈ 1 လိတ်ႉတႃႇလႂ် မီးၵႃႈၶၼ်ထိုင် 20,000 ပၢႆသေ ပမ်ႉၼမ်ႉမၼ်းၸၢၵ်ႈၵေႃႈ ပိၵ်ႉဢိုတ်းဝႆႉၵၼ်မူတ်းယဝ်ႉ။ ၼၢင်းယိင်းၵူၼ်းမိူင်းၼမ်ႉၶမ်းၵေႃႉၼိုင်ႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ ဢေႇရႃႇဝတီႇဝႃႈ လႆႈငိၼ်းဝႃႈ ၸဵမ်မိူဝ်ႈပၢင်တိုၵ်းၼၼ်ႉ မိူင်းၶႄႇဢမ်ႇပၼ်ၵႃးတေႃႉသူင်ႇၼမ်ႉမၼ်းၸၢၵ်ႈမႃးယဝ်ႉလႄႈ ပမ်ႉယႂ်ႇဢၼ်ပိုတ်ႇဝႆႉၸူဝ်ႈၶၢဝ်း မိူဝ်ႈဝႃးၼၼ်ႉၵေႃႈ မီးၵမ်ႈၽွင်ႈၵူၺ်း။ မၼ်းဢမ်ႇလႆႈၵုမ်ႇထူၼ်ႈၸွမ်းၼင်ႇဢၼ်ႁဝ်းၶႃႈလူဝ်ႇ။ တီႈပမ်ႉၼမ်ႉမၼ်းၸၢၵ်ႈၸွမ်းတၢင်းၼၼ်ႉၵေႃႈ ၵႃႈၶၼ်ၼမ်ႉမၼ်းပုင်ႈၶိုၼ်ႈသုင် 1 လိတ်ႉလႂ် 20,000 ပၢႆယဝ်ႉ။ ယၢမ်းလဵဝ် ၵူၼ်းမိူင်းၼႂ်းဝဵင်းၼမ်ႉၶမ်း ၶီႇလူတ်ႉၾႆးၾႃႉလႄႈ လူတ်ႉၸၢင်ႈၵူၺ်း ဝႃႈၼႆ။ တီႈၼႂ်းဝဵင်းၼမ်ႉတူႈ ဢၼ်ၸုမ်းသိုၵ်းလွႆ TNLA ၵုမ်းၵမ်ဝႆႉၼၼ်ႉၵေႃႈ ပမ်ႉယႂ်ႇၼမ်ႉမၼ်းၸၢၵ်ႈၵေႃႈ ပိၵ်ႉဢိုတ်းဝႆႉသေဢမ်ႇၵႃး ပမ်ႉၸိူဝ်းသႂ်ႇၼမ်ႉမၼ်းၸၢၵ်ႈၸွမ်းတၢင်းၵေႃႈ ၼမ်ႉမၼ်းမူတ်းသဵင်ႈယဝ်ႉသေ ၶၼ်ၼမ်ႉမၼ်းၸၢၵ်ႈၵေႃႈ ပုင်ႈၶိုၼ်ႈသုင်မႃးတႄႉတႄႉၼႆ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၵႂႃႇၼင်ႇၼႆ။ ယဝ်ႉ သိုပ်ႇလၢတ်ႈၼႄဝႃႈ ၶႃႈၵႂႃႇလႄႇႁႃပၢၼ်ႇသိုဝ်ႉၼမ်ႉမၼ်းတၢင်းဝဵင်း 1 လိတ်ႉၵူၺ်းၵေႃႈ ဢမ်ႇတဵမ်လႆႈ၊ လႆႈသိုဝ်ႉပဵၼ် 20,000 လူးၵွၼ်ႇ။ ၵႃႈၶၼ်ၶူဝ်းၵုၼ်ႇၵူႈလွင်ႈလွင်ႈၵေႃႈ ၼိုင်ႈၶႅၼ်းပုင်ႈၶိုၼ်ႈမႃးႁၢဝ်ႈႁႅင်း။ ၶူဝ်းၵုၼ်ႇၵႃႉလႄႈ ၶူဝ်းၵုၼ်ႇမိူဝ်ႈဢွၼ်တၢင်း ယၢမ်ႈလႆႈသိုဝ်ႉ 3,500 ပျႃးၼၼ်ႉ မိူဝ်ႈလဵဝ်သမ်ႉ လႆႈသိုဝ်ႉ 5,000 ပျႃးယဝ်ႉၶႃႈ။ လူတ်ႉၶိူင်ႈလႄႈၵႃး ဢၼ်ၵႂႃႇမႃးၸွမ်းၼႂ်းဝဵင်းၼမ်ႉတူႈၵေႃႈ ႁၼ်ဢေႇမႃးသေ ယွၼ်ႉဢမ်ႇမီးၼမ်ႉမၼ်းလႄႈ လႆႈႁၼ်ၵူၼ်းမိူင်းဢွၵ်ႇပၢႆႈတၢင်းၼမ်လိူဝ်မႃးၼႆယဝ်ႉ။ တီႈဝဵင်းမူႇၸေႊ ဢၼ်ပဵၼ်ဝဵင်းၵေႃႇမသျိၼ်ႇသိုၵ်းမၢၼ်ႈၶဝ်ၵုမ်းၵမ် ဢၼ်တိတ်းၸပ်းၵၼ်တင်းဝဵင်းၼမ်ႉၶမ်း မိူင်းၶႄႇၼၼ်ႉၵေႃႈ ၸင်ႇတိုၵ်ႉႁႃပၢၼ်ၶႂၢင်ႉၵၢၼ်တေႃႉသူင်ႇၼမ်ႉမၼ်းၸၢၵ်ႈ လတ်းၽၢၼ်ႇတၢင်းၵဵတ်ႉလၢၼ်ႇလႅၼ်လိၼ်ယူႇသေတႃႉ ဝၢႆးသိုၵ်းၵူဝ်းၵၢင်ႉ MNDAA ၶဝ်ႈတိုၵ်း TNLA ယဝ်ႉၵေႃႈ ဢမ်ႇပၼ်တေႃႉသူင်ႇၼမ်ႉမၼ်းၶဝ်ႈမႃးမိူၼ်ၵၼ်ၼႆယဝ်ႉ။ ၵွၼ်ႇၼႃႈၼႆႉ တႃႇမိပ်ႇဢီးႁႂ်ႈၵိုတ်းပၢင်တိုၵ်း ၽွင်းသိုၵ်း TNLA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇမိူင်းၶႄႇ ယၢမ်ႈပိၵ်ႉႁၢမ်ႈၵၢၼ်တေႃႉသူင်ႇၵုၼ်ႇၵႃႉ ပႃးၸဵမ်ၼမ်ႉမၼ်းၸၢၵ်ႈ လတ်းၽၢၼ်ႇတၢင်းၵဵတ်ႉလၢၼ်ႇလႅၼ်လိၼ်ၸိူဝ်းၼႆႉယဝ်ႉ ဝႃႈၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇငဝ်းလႅင်းႁုင်ႈမႂ်ႇဢွၵ်ႇၼႄ မီးဝႆႉၼင်ႇၼႆၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။ တရုတ်ပိတ်၍ TNLA ဒေသ စက်သုံးဆီဖြတ် တရုတ်နယ်စပ်မှာ စက်သုံးဆီသယ်ယူခွင့်ပိတ်ဆို့ထား၍ ပလောင်တအာင်းအမျိုးသားလွတ်မြောက်ရေးတပ်မတော် TNLA ထိန်းချုပ်ရာဒေသများတွင် ယခုရက်ပိုင်းအတွင်း ဆီပြတ်လပ်လာကာ ဈေးလည်းအဆမတန်မြင့်တက်နေကြောင်း သိရသည်။ TNLA ထိန်းချုပ်ထားသော တရုတ်နယ်စပ်မြို့ နမ့်ခမ်းသို့ ရွှေလီမြို့တစ်ဖက်ကမ်း နောင်တောင်းနယ်စပ်ဂိတ်ကတစ်ဆင့် ဆီဘောက်ဆာကားများအား တရုတ်မှ သယ်ယူခွင့်ပိတ်လိုက်ရာ ထိုဂိတ်ကို မှီခိုနေရသည့် နမ့်ခမ်းမြို့အပြင် နမ္မတူ၊ မန်တုံ၊ နမ့်ဆန်မြို့တို့တွင်လည်း ဆီပြတ်လပ်လာကြောင်း သိရသည်။ တရုတ်နယ်စပ်နှင့် ကပ်လျက်မြို့ နမ့်ခမ်း၌ ဓာတ်ဆီ 1 လီတာ 20,000 ကျပ်အထိ ရောက်ရှိနေပြီး စက်သုံးဆီ အရောင်းဆိုင်အားလုံး ပိတ်သိမ်းထားကြောင်း နမ့်ခမ်းမြို့ခံ အမျိုးသမီးတစ်ဦးက ဧရာဝတီကို ပြောသည်။ ၎င်းက တိုက်ပွဲဖြစ်ကတည်းက ဆီကားတွေကို တရုတ်က ပေးမထွက်တော့တာလို့ ကြားတယ်။ ဆီဆိုင်ကြီးတချို့ပဲ မနက်ဆို အချိန်ပိုင်းနဲ့ ဖွင့်ပေးတယ်။ လိုအပ်သလောက်လည်း မရဘူး။ လမ်းဘေး ချရောင်းတဲ့ ဆီဆိုင်တွေမှာတော့ ပေါက်ဈေး 20,000 ကျော်တယ်။ မြို့ခံအများစုက ဘက်ထရီဘီး ဆိုင်ကယ်တွေပဲ စီးကြတော့တယ်ဟု ဆိုသည်။ TNLA ထိန်းချုပ်ရာ နမ္မတူမြို့တွင်လည်း စက်သုံးဆီ အရောင်းဆိုင်များ မဖွင့်တော့သလို လမ်းဘေး ဆီဆိုင်များ၌ပါ ဆီပြတ်နေပြီး ကုန်ဈေးနှုန်း သိသိသာသာ မြင့်တက်လာကြောင်း မြို့ခံအမျိုးသားတစ်ဦးက ဧရာဝတီကို ပြောသည်။ ၎င်းက တစ်မြို့လုံး ဆီ လိုက်ပတ်ရှာတာ 1 လီတာတောင် မပြည့်ဘူး။ 20,000 ပေးရတယ်။ ကုန်ဈေးနှုန်းတွေ ဆိုလည်း အားလုံးတက်တယ်။ ကုန်စိမ်း ကုန်ခြောက်တွေ ဆို အရင်က 3,500 ဆိုရင် အခု 5,000 တွေ ဖြစ်ကုန်ပြီဟု ပြောသည်။ နမ္မတူမြို့ပေါ်တွင် ကား ဆိုင်ကယ် အသွားအလာ နည်းသွားပြီး ဓာတ်ဆီ မရှိ၍ လမ်းလျှောက် သွားလာနေရကြောင်း ၎င်းက ဆိုသည်။ နမ့်ခမ်းမြို့နှင့် ကပ်လျက်ရှိ စစ်ကော်မရှင် ထိန်းချုပ်ရာ မူဆယ်မြို့တွင်မူ တရုတ်က နယ်စပ်ဂိတ်က တစ်ဆင့် ဓာတ်ဆီ သယ်ယူခွင့် ပြုထားဆဲ ဖြစ်သော်လည်း TNLA အပေါ် MNDAA ၏ ထိုးစစ်အပြီး ယခုလို ပိတ်ဆို့လိုက်ခြင်း ဖြစ်သည်။ ယခင်ကလည်း TNLA နှင့် စစ်တပ်တို့ တိုက်ပွဲ ဖြစ်ပွားနေစဉ် အပစ်ရပ်ရန် ဖိအားပေးသည့် အနေနဲ့ တရုတ်နယ်စပ်ဂိတ်တွင် စက်သုံးဆီ အပါအဝင် ကုန်စည် ပိတ်ဆို့မှုများ ပြုလုပ်ခဲ့ဖူးသည်။ ငိၼ်းသေလၢႆ မွင်ႇၸႂ်ၸွမ်း လုင်းၸၢႆးသႅင်ယႃႉႁဝ်း တႄႉတႄႉယူႇၶႃႈဢေႃႈ။ ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇ ပဵၼ်ၽေးၵိုင်ႉၵၢင်ႉသဵင်ႈၵၢမ်ႇ။ ၸၢႆးသႅင်ယႃႉ ဢႃႇယု 65 ပီ ဢၼ်ပဵၼ်ႁူဝ်ပဝ်ႈၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇ မိူင်းထႆးၼၼ်ႉ လႆႈပဵၼ်ၽေးၵိုင်ႉၵၢင်ႉၸွမ်းတၢင်းသေ လူႉသဵင်ႈၵႂႃႇ မိူဝ်ႈၼႆႉ ဝၼ်းထီႉ 26 3 လိူၼ် ပီ 2026 ယၢမ်းၵၢင်ၼႂ်ၼၼ်ႉၼႆယဝ်ႉ။ မိူင်းဢမေႇရိၵၢၼ်ႇၶဝ် ႁႂ်ႈပေႃးပၼ်ႁႅင်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉ ပိုတ်ႇပၢင်တိုၵ်းတေႃႇဢီႇရၢၼ်းၼႆႉ ဢမ်ႇမီးၽႂ်ပၼ်ႁႅင်းတႄႉတႄႉ ၼႂ်းမိူင်းဢမေႇရိၵၢၼ်ႇၼႆႉၶႃႈၼႃႇ။ ၵူၺ်းၵႃႈ မၼ်းမီးၼိုင်ႈ ၽိၶိတ်ႉသဵၵ်ႉၼေႃႈ၊ ၽိၶိတ်ႉသဵၵ်ႉၼႆႉ ပဵၼ် ၶဝ်ဝႃႈ ၵြသူင်သူင်ၶၢမ် ၽူႈပွင်ၵၢၼ်ၽၢႆႇတိုၵ်း ၼၼ်ႉၼႃႇ ၸိုဝ်ႈသႂ်ႇဝႆႉၸိူင်ႉၼႆၶႃႈလူးၼေႃႈ။ ၵမ်းၼႆႉ လုၵ်ႉၵူဝ်ႇ ရူႇပီႇဢူဝ်ႇ ဢၼ်ပဵၼ်လုၵ်ႉၵူဝ်ႇ ရူႇပီႇဢူဝ်ႇၼႆႉၵေႃႈ ၵႂႃႇၼႅဝ်းတၢင်းႁၢဝ်ႈၼႃႇ။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈ သမ်ႉႁၢဝ်ႈၼႃႇ။ ၶဝ်သၢမ်ၵေႃႉၼႆႉ သမ်ႉမႃးပဵၼ်ၽူႈမီးၸၼ်ႉဢၼ်သုင်သုတ်း ၼႂ်းမိူင်းဢမေႇရိၵၢၼ်ႇ ၵဵဝ်ႇၵပ်းလွင်ႈလူင်ပွင်ၸိုင်ႈၶႃႈၼေႃႈ။ ၼႂ်းလူင်ပွင်ၸိုင်ႈၼႆႉ ပေႃးဝႃႈမၼ်းမီးၼိုင်ႈ ၼိုင်ႈ ပရထႃးၼႃးထိပေႃးတီး ဢၼ်မီးဢမ်းၼၢတ်ႈသုင်သုတ်းဢႃႉ။ သွင် ၽူႈပွင်ၵၢၼ်ၽၢႆႇတိုၵ်း ဢၼ်ၼႆႉ ၼႂ်းၵၢၼ်သိုၵ်းၼႆႉ မၼ်းသုင်သုတ်းဢႃႉ။ သၢမ် ၽွင်းတၢင်ၼွၵ်ႈမိူင်း ၵူႈမိူင်းမိူင်း လုၵ်ႉၵူဝ်ႇ ရူႇပီႇဢူဝ်ႇၼႆႉ ဢၼ်ၼႆႉၵေႃႈပဵၼ် ၽၢႆႇၵၢၼ်မိူင်း ၼွၵ်ႈမိူင်း ၵူႈမိူင်းၼႆႉ တေလႆႈဝၢင်းၽႅၼ်ၸိူင်ႉႁိုဝ် ၽၢႆႇၼွၵ်ႈမိူင်း တႃႇတေၵပ်းသိုပ်ႇၼႆႉ တႃႇတေတိုၵ်းၼႆႉ တႃႇတေသင်ၼႆႉၼႆႉ မၼ်းၵေႃႈမီးသုၼ်ႇၵဵဝ်ႇၶွင်ႈ။ ယွၼ်ႉပိူဝ်ႈၶဝ်ၼႆႉၵေႃႈ ၼႅဝ်းတၢင်းလဵဝ်မူတ်းၶႃႈ။ တူဝ်ႇၼႄႇထရမ်ႉၼႆႉၵေႃႈ မၢင်ႇဢႆႈ တႃႇပႆ ၶႂ်ႈၵႂႃႇလႆႈၼႃႇၼေႃႈ။ ၵမ်းၼႆႉ ပေႃးႁဵတ်းၼၼ်ၼႆႉ သမ်ႉမႃး တူဝ်ႇၼႄႇထရမ်ႉၼႆႉ တင်းပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ သမ်ႉမႃးသၢႆလဵဝ်ၵၼ်ၼေႃႈ။ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇၼႆႉၵေႃႈ ၶႂ်ႈတိုၵ်းမဵဝ်းလဵဝ်ၵၼ်ၼႃႇ။ ပေႃးတိုၵ်းၵေႃႈ ဢၢၼ်းဢဝ်ႁႂ်ႈလႆႈ ၵၢမ်ႇလႆႈဢမ်ႇၸူးၼႃႇ။ ပေႃးႁဝ်းမႃးတူၺ်း မိူဝ်ႈမၼ်းမၢင်ႇ မိူၼ်ၸိူင်ႉၼင်ႇ ႁႃးမၢတ်ႉတႄႉ ၸၢတ်ႈၸိုင်ႈလုမ်ႈၾႃႉ ဢွၵ်ႇမၢႆၺွပ်းမၼ်းၶႃႈလူး။ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ဢမ်ႇသူၼ်ၸႂ် မိူင်းလႂ်ဢွၵ်ႇမၢႆၺွပ်းၵေႃႈ ဢမ်ႇၵႂႃႇမိူင်းၼၼ်ႉ၊ မိူင်းလႂ်တေဢမ်ႇဢွၵ်ႇ ၵႂႃႇႁႃၼႃႇ။ ပေႃးမီးဢမေႇရိၵၢၼ်ႇပၼ်ႁႅင်းၵေႃႈ ပေႃးၽႂ်ၶႂ်ႈဝႃႈသင်ဝႃႈ မၢင်ႇၼႆႉ မၼ်းတီႈ မၼ်းၸႂ်ႈဝႃႈ မၢင်ႇဢဝ်ၸွမ်း တီႈမီးသိုၵ်းၵေႃႈ ဢမ်ႇၸႂ်ႈ၊ ၽဵဝ်ႈၵႂၢတ်ႇလၢင်ႉၵႂႃႇမူတ်း၊ မီးၵူၼ်းမိူင်းၵေႃႈယဝ်ႉ။ ပေႃးမီးၵူၼ်းမိူင်း တီႈဢၼ်ၵႂႃႇမီးသိုၵ်းယူႇဝႆႉ ၼႂ်းၵႄႈၵၢင်ၵူၼ်းမိူင်းၼၼ်ႉ တႃႇပႃးၵၼ်မူတ်း၊ ဢမ်ႇဝႃႈၼႂ်းႁူင်းႁဵၼ်း ဢမ်ႇဝႃႈၼႂ်းႁူင်းယႃ ပဵၼ်ႇၸမိၼ်ႇ ၼေႇတၼ်ႇယႃႇႁူႇ ၵႂႃႇလၢႆးၼၼ်ႉၼေႃႈ။ ၵမ်းၼႆႉ မႃးၺႃးၵၼ်တင်း တူဝ်ႇၼႄႇထရမ်ႉ လီလီၶႃႈၼႃႇ။ တႄႇဝႃႈ ၶဝ်ၸိူဝ်းၼႆႉတႄႉ ၸႂ်ႁၢဝ်ႈၸႂ်ၵႅမ်ႈ ၽွမ်ႉတိုၵ်းၽွမ်ႉတႅၼ်း ၵူၺ်းၵႃႈ သီႇၸိၼ်ႈၽိင်ႇၼႆႉ ဢမ်ႇၸႂ်ႈၸိူင်ႉၼၼ်။ တိုၵ်းၵေႃႈ ဢဝ်လွႆးလွႆး ၽိုၵ်းဝႆႉၶႅမ်ႉၶႅမ်ႉ။ ၼၼ်ႉမၼ်းယွၼ်ႉပိူဝ်ႈ မၼ်းပႆႇယၢမ်ႈမီးတူဝ်ထူပ်း ၼႂ်းပၢင်တိုၵ်းတႄႉတႄႉ ၶဝ်လူႉၶႄႇၼႆႉၶႃႈၼႃႇ။ မၼ်းမီးၵေႃႈ မီးၸဵမ်မိူဝ်ႈပၢၼ် သႁႃႇၽၢပ်ႈသူဝ်ႇဝီႇယႅတ်ႉၼႆႉ၊ မီးၸဵမ်မိူဝ်ႈပၢၼ် ၵဝ်းလီတႂ်ႈ ၵဝ်းလီၼိူဝ်မၢင်ႇ ၵဝ်းလီၼိူဝ်မၢင်ႇၵၼ်ၼႆႉ၊ ဝႅတ်ႉၼၢမ်းလႄႈ တင်းဢမေႇရိၵၢၼ်ႇမၢင်ႇၵၼ်ၼႆႉ။ မိူဝ်ႈၼၼ်ႉတႄႉ ၶႄႇလႆႈမီးၶႃႈ ၼႂ်းပၢင်တိုၵ်းၼၼ်ႉၼႃႇ။ မၼ်းၵေႃႈယူႇတၢင်းလင်ၵူၺ်း မၼ်းၸႂ်ႈတူဝ်မၼ်းၵေႃႈ ၶဝ်ႈတိုၵ်းၵၼ်တင်း ႁႂ်ႈပေႃးဝႃႈ တူဝ်မၼ်းၵေႃႈ ၶဝ်ႈၵႂႃႇတိုၵ်းၵၼ်တင်းၼႆႉ ၶႄႇၼႆႉ ပႆႇမီးၶႃႈ ၼႂ်းပိုၼ်းမၼ်းၶႃႈၼေႃႈ။ ပိူၼ်ႈၵူႈပွၵ်ႈၵေႃႈ ၺႃးၵႅပ်ႈပၢၼ်ႇပေႉၵိၼ်မၼ်းႁႄ။ ၵမ်းၼႆႉ ဝၢႆးသေၼၼ်ႉၵေႃႈ မၼ်းၵေႃႈယူႇတၢင်းလင် ႁႂ်ႈၵေႃႈပၼ်ႁႅင်းၸုမ်းၼၼ်ႉ မိူင်းၼႆႉၶိုၼ်းၼၼ်ႉ ၵႂႃႇၶဝ်ႈပၢင်တိုၵ်း။ ၶႄႇၼႆႉ မၼ်းတေဢမ်ႇဢဝ်တူဝ်မၼ်းၶဝ်ႈတၢင်းၼႆႉတႄႉ။ ၵူၺ်းဢမေႇရိၵၢၼ်ႇၶဝ်ၼႆႉ ၶဝ်ၶဝ်ႈမႃးပၢင်တိုၵ်းၼႆႉ ၼမ်ၼႃႇယဝ်ႉၼႃႇ။ ဢမေႇရိၵၢၼ်ႇၼႆႉ ပၢင်တိုၵ်းဢီႇရၢၵ်ႈၼႆႉ ပၢင်တိုၵ်းလီႇပီးယႃးၼႆႉ ပၢင်တိုၵ်းသီးရီးယႃးၼႆႉ ၵမ်းၼႆႉ ၼႂ်းပၢင်တိုၵ်းၼႂ်းဢီးယိပ်ႉၼႆႉ ဢမေႇရိၵၢၼ်ႇၼႆႉ ပႃးၵူႈတီႈၼေႃႈ။ ယဝ်ႉၵေႃႈ ပၢင်တိုၵ်းဝႅတ်ႉၼၢမ်းၼႆႉ ပၢင်တိုၵ်းဢၢပ်ႉၵႃႇၼိသထၢၼ်ႇၼႆႉ ၵဵဝ်ႇပၢၼ်ၼႆႉ ပႃးၵူႈတီႈၶႃႈ။ မၼ်းတူဝ်မၼ်းၶဝ်ႈမႃးၵမ်းလဵဝ် ၵေႃႈၶႄႇၼႆႉ ပႆႇၺႃးၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ ၶႄႇၼႆႉ မၼ်းမီးတူဝ်ထူပ်းၼႂ်းပၢင်တိုၵ်း။ ၵမ်းၼႆႉ ဢၼ်ၶႄႇဝႃႈ မၼ်းၶႅမ်ႉၼႃႇ ၵႄႈၼႃႇ ၶိူင်ႈလၢၵ်ႈၼၢၵ်ႈမၼ်းၼႆႉ မၼ်းၼႄၽႃႈႁၢင်ႈမၼ်းၼႆႉ ဢဝ်ၵႂႃႇပၼ်ဝေႇၼေႇၸွေးလႃး။ ဝေႇၼေႇၸွေးလႃးၵေႃႈ ဢမ်ႇတၼ်းလႆႈယိုဝ်းၶိူင်ႈမိၼ်ဢမေႇရိၵၢၼ်ႇသေလမ်း။ ၵမ်းလိုၼ်းသုတ်း ဢမေႇရိၵၢၼ်ႇၶဝ် ဢဝ်ၶိူင်ႈမိၼ် မိၼ်မႃးၵေႃႈ လူပ်ႉၵူၼ်းသၼ်ယၢၼ်းၼေႃႈ ၶဝ်ဝႃႈ ယႃႉပႅတ်ႈသၼ်ယၢၼ်းႁႅင်းမၼ်းၼႆႉၵေႃႈ ႁႅင်းသၼ်ယၢၼ်းမၼ်းၼႆႉၵေႃႈ ၵမ်းလိုၼ်းသုတ်း ဢမေႇရိၵၢၼ်ႇၶဝ် ထုပ်ႉလႅဝ်ပႅတ်ႈလႄႈ ၵမ်းၼႆႉၵေႃႈ ပၼ်ဢီႇရၢၼ်းၼႃႇ။ ဢမေႇရိၵၢၼ်ႇၶဝ်ၵေႃႈ တႃႇပႅတ်ႈမူတ်းယဝ်ႉ ဢၼ်ပဵၼ်ၶွင်ၶႄႇ ရတ်ႉသျႃးၼၼ်ႉ ဢၼ်ႁႄႉၵင်ႈတၢင်းၵၢင်ႁၢဝ်ၶွင်ဢီႇရၢၼ်းၼၼ်ႉ ၶႄႇလႄႈရတ်ႉသျႃးၵေႃႈပၼ် မိူဝ်ႈလဵဝ်ၵေႃႈ ဢမ်ႇၸႂ်ႉတိုဝ်းလႆႈ ၼိူဝ်ၵၢင်ႁၢဝ်ဢီႇရၢၼ်းၼၼ်ႉ ဢမေႇရိၵၢၼ်ႇလႄႈတင်းဢိတ်ႇသရေးၶဝ်ၼႆႉ ဝိၼ်လႆႈငၢႆႈငၢႆႈလူမ်လူမ်ၼႃႇ။ တႄႇဝႃႈ ၼႆႉတီႈၼႆႈ တႄႇဝႃႈ ၶႄႇၼႆႉ မၼ်းပႆႇႁတ်းၵိုင်ႉၵၢင်ႉ ပိုတ်ႇပၢင်တိုၵ်းၵမ်းလဵဝ်ၼႆႉ လီဢမ်ႇလီၼႆႉ မၼ်းတေဢဝ်လွၵ်းလၢႆး ၶူၺ်းဢဝ် ၶူၺ်းဢဝ်ၼႃႇ တႃႇတေၵုမ်းၵမ်ဢဝ်ထႆႇဝၢၼ်ႇမႃးယူႇၼႂ်းမိုဝ်းမၼ်းၼၼ်ႉ မၼ်းတေၸႂ်ႉလွၵ်းလၢႆးၶူၺ်း။ ပေႃးမၼ်းပိၼ်ႇပၢႆႇလႅၵ်ႈ မၼ်းတေဢဝ်ငိုၼ်းၼႆႉ သေႇၶဝ်ႈ သေႇၶဝ်ႈၼႃႇ ၶႄႇၼႆႉ မၼ်းတေၼၼ်ႉ။ ပေႃးငိုၼ်းသေႇၶဝ်ႈ သေႇၶဝ်ႈၼႆ ပေႃးလိူၵ်ႈတင်ႈမႃးၼႆ ပေႃးဝႃႈၽၢႆႇဢၼ်ပၼ်ႁႅင်းၶႄႇၼၼ်ႉ ပဵၼ်ၽၢႆႇပေႉၼႆ မၼ်းၵေႃႈတေၵိုင်ႉမႃးႁႃၶႄႇၵမ်းလွႆးလွႆး။ ၶႄႇၼႆႉ မၼ်းၶႂ်ႈဢဝ်ၸိူင်ႉၼၼ်။ ႁဝ်းယူႇတႄႉ မိူၼ်ၸိူင်ႉၼင်ႇ ႁွင်ႇၵွင်ႇၶႃႈၼေႃႈ၊ ႁွင်ႇၵွင်ႇၼႆႉ မိူဝ်ႈတၢင်းၼႆႉ ၼိုင်ႈပရထဵတ်ႈ သွင်ရပူပ်ႇၼႆႉ မၼ်းပဵၼ်မိူင်းၶႄႇဢႃႉ ပဵၼ်မိူင်းလဵဝ်တင်းၶႄႇဢၼ်ၸႂ်ႈၼႆႉ။ ၵူၺ်းၵႃႈ သွင်ရပူပ်ႇမၼ်းၼႆႉ ပိူင်ဢုပ်ႉပိူင်ႇမၼ်းၼႆႉ ပဵၼ်သွင်ဢၼ်ၼႃႇ။ ပေႃးဝႃႈၶႄႇပၵ်းၵိင်ႇၼႆႉ မၼ်းပဵၼ်ၶွမ်ႇမိဝ်ႇၼိတ်ႉ၊ ၵမ်းၼႆႉ ပေႃးၶႄႇႁွင်ႇၵွင်ႇ မၼ်းပဵၼ်တီႇမူဝ်ႇၶရေႇသီႇ ယွၼ်ႉပိူဝ်ႈမၼ်းပဵၼ် ၵူႈပွၵ်ႈမၼ်းတူၵ်းယူႇၽၢႆႇတႂ်ႈၵမ်မိုဝ်းၶွင်ဢင်းၵိတ်ႉၶႃႈလူးၼေႃႈ။ ဢင်းၵိတ်ႉဝႃႈ ၶၢဝ်းတၢင်း 50 ပီၼႆႉ ဢင်းၵိတ်ႉတေပူၵ်းပိူင် တေပူၵ်းပွင်ၵႂႃႇ တေဢုပ်ႉပိူင်ႇၵႂႃႇ ယဝ်ႉၵေႃႈ ႁႂ်ႈႁွင်ႇၵွင်ႇၶဝ်ၼႆႉ မီးသုၼ်ႇလိူၵ်ႈၽူႈၼမ်းၶွင်ၶဝ် လွတ်ႈလွတ်ႈလႅဝ်းလႅဝ်း။ ၵူၺ်းၵႃႈဝႃႈ ၶိုၼ်ႈယူႇၸွမ်းဢင်းၵိတ်ႉၼႃႇ ဢမ်ႇၸႂ်ႈဝႃႈ ၵႂႃႇပဵၼ်ၶွင်ဢင်းၵိတ်ႉၵေႃႈ ဢင်းၵိတ်ႉၼႆႉ မၼ်းမီးၶေႃႈတူၵ်းလူင်းၼႃႇ 50 ပီၶႃႈလူး။ ၵူၺ်းၵႃႈ ဢမ်ႇတၼ်းထိုင် 50 ပီ ၶႄႇၼႆႉ ပွႆႇငိုၼ်းၶဝ်ႈ ငိုၼ်းၶဝ်ႈတႄႉၵေႃႈ ဢဝ်ၵူၼ်းမၼ်းၼႆႉ ၶဝ်ႈယူႇ ၶဝ်ႈယူႇ ဢဝ်ၵူၼ်းမၼ်းမီးဢႃႇၼႃႇၵႂႃႇတႄႉၼႆ ၵမ်းလိုၼ်းသုတ်းမႃးၼႆႉ ၵေႃႉလႂ်မႃးတေႃႇသူႈ ၵေႃႉလႂ်မႃးသၢၼ်ၶတ်းၼႆ ၺွပ်းတူၵ်းၶွၵ်ႈပႅတ်ႈလႄႈ မိူၼ်ၸိူင်ႉၼင်ႇ ၸေႃးသူးဝွင်ႇၶဝ်ၸိူဝ်းၼၼ်ႉၶႃႈၼႃႇ။ ၸေႃးသူးဝွင်ႇၼႆႉ တေၸႃႉလုၵ်ႉၶိုၼ်ႈတေႃႇသူႈၼႆႉ ဢႃႇယု 15 ၵူၺ်း ဢွၼ်ႁူဝ်ၼမ်းၼႃႈၵူၼ်းတင်းၼမ် လုၵ်ႉၶိုၼ်ႈတေႃႇသူႈ လုၵ်ႉၶိုၼ်ႈတေႃႇသူႈ မိူဝ်ႈၸဝ်ႉၼႆႉ လင်ႁႅင်းၼႃႇၼေႃႈ။ ၵမ်းလိုၼ်းသုတ်းမႃးၼႆႉ ၶႄႇၼႆႉ တႃႇပႅတ်ႈ ဢဝ်တူၵ်းၶွၵ်ႈပႅတ်ႈ လႆၵေႃႈ ႁၢႆလၢႆပႅတ်ႈ။ ၵမ်းလိုၼ်းသုတ်းမႃးၼႆႉ တိုၵ်းတိုၵ်းၵၼ် တိုၵ်းတိုၵ်းၵၼ်ဢေႃႈ။ ၵမ်းၼႆႉ လိူၵ်ႈတင်ႈမႃး လိူၵ်ႈတင်ႈမႃး ၵေႃႉဢၼ်ပိုတ်ႇပၢင်တိုၵ်းသုမ်း ၵေႃႉဢၼ်ၶိုၼ်ႈမႃးမႂ်ႇ ပိၼ်ႇပၢႆႇ ပေႃႇလသီႇ ၼႃႇယူဝ်ႇပၢႆးမၼ်းထႅင်ႈဢႃႈ။ ႁဵတ်းၼႆၵေႃႈ ငဝ်းလၢႆးမၼ်းလႅၵ်ႈလၢႆႈၵႂႃႇ ဢၼ်ၼၼ်ႉၵေႃႈမီးၶႃႈၼေႃႈ။ ဢမေႇရိၵႃႇၼႆႉၵေႃႈ ၸၢင်ႈပဵၼ်ၸိူင်ႉၼၼ်။ ယွၼ်ႉဝႃႈၸိူင်ႉၼၼ် ႁဝ်းၶႃႈမႃးတူၺ်းၼႆႉ ၶွမ်ႇပၼီႇၼႆႉ ပေႃးတိုၵ်း တိုၵ်းလႆႈတဵမ်တီႈၼေႃႈ ၸူဝ်ႈၵႃႈ ပွႆႇမၢၵ်ႇပႅတ်ႈ ၽူႈၼမ်းမၼ်းၵွႆ မၼ်းသင်ႇၵၢၼ်လႆႈတီႈလဵဝ်။ ၽူႈၼမ်းၵွႆၵေႃႈ ၶိုၼ်ႈမႃးထႅင်ႈ ၵေႃႉထီႉသွင် ၵေႃႉထီႉသၢမ် တီႈႁူႉတႅၵ်ႈ မိူၼ်ၸိူင်ႉဢီႇရၢၼ်ႇၼႃႇ။ ဢီႇရၢၼ်ႇၼႆႉ ၽူႈၼမ်းၶွင်ဢီႇရၢၼ်ႇၼႆႉ တင်ႈတႄႇပၢင်တိုၵ်းမႃး ၶၢဝ်းတၢင်း 4 ဢႃးတိတ်ႉၼေႃႈ သမ်ႉ 5 ဢႃးတိတ်ႉဢေႃႈၵေႃႈၼေႃႈ ယုၵ်ႉ ဢႃးတိတ်ႉထီႉႁႃႈ ၶဝ်မႃး ၽူႈၼမ်းၶွင်ဢီႇရၢၼ်ႇၼႆႉ တၢႆၵႂႃႇၼႆႉ 50 ၵေႃႉယဝ်ႉ။ ဢၼ်ၼႆႉပဵၼ်ၽူႈၼမ်းၼႆၶႃႈၼႃႇ၊ ၽူႈမီးၸၼ်ႉတင်းလၢႆၼႆႉ ၽၢႆႇၵၢၼ်မိူင်း ၽၢႆႇၵၢၼ်သိုၵ်း တၢႆၵႂႃႇ 50 ၵေႃႉ။ ၵူၺ်းၵႃႈဝႃႈ ဢမ်ႇပႆႇယဝ်ႉၶႃႈ၊ တိုၵ်ႉၶိုၼ်ႈမႃးလႆႈၶႃႈၼႃႇ။ ၵေႃႉၼႆႉတၢႆၵႂႃႇ ၵေႃႉၼႆႉမႃးပုတ်ႈ ၵေႃႉၼႆႉတၢႆၵႂႃႇ ၵေႃႉၼႆႉမႃးပုတ်ႈ။ မိူဝ်ႈလဵဝ်ၼႆႉ ႁဝ်းပႆတူၺ်း ဢၼ်ပဵၼ် မူဝ်ႇတပႃႇ ၶႃႇမၼေႇဢီးၼႆႉ ဢၼ်ၼၼ်ႉတေပဵၼ်လုၵ်ႈၸၢႆးၶွင် ဢႃႇယႃႇတူဝ်ႇလႃႇ ၶႃႇမၼေႇဢီးၶႃႈၼေႃႈ။ ၵိုတ်းၵေႃႉၼႆႉ ပဵၼ်ၽူႈၼမ်းဝႆႉ။ ၵူၺ်းၵႃႈ ပႆၼႄၼႃႈၼႄတူဝ်ၼႆႉ ဢိတ်ႇသရေးလႄႈ ဢီႇရၢၼ်ႇ ဢမေႇရိၵၢၼ်ႇၶဝ် တိုၵ်ႉသွပ်ႇသွၵ်ႈႁႃယူႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေၶိုၼ်ႈၼိပ်ႉပၢၼ်ႇႁႃႉ တေလူင်းငရၢႆးၼႆႉ ၶဝ်ႈပႆတူၺ်းတၢင်းၼႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ၵေႃႈၶတ်းၸႂ်ပႆဢဝ် ပေႃးဝႃႈမၼ်း ပေႃးဝႃႈၶဝ်လႆႈဢဝ်လႆႈၵူၼ်းၵေႃႉၼႆႉၼႆႉ ၵၢၼ်ဢုပ်ႉပိူင်ႇၽွင်းငမ်းမၼ်းၵေႃႈ တေလႅၵ်ႈလၢႆႈၵႂႃႇ ၵေႃႈၸၢင်ႈပဵၼ်လႆႈၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းတေပႆသိုပ်ႇတူၺ်းထႅင်ႈ ငဝ်းလၢႆးၼွၵ်ႈမိူင်းၶႃႈၼေႃႈ။ ၵၢၼ်မိူင်းၼွၵ်ႈမိူင်းၼၼ်ႉ မၼ်းၵဵဝ်ႇၶွင်ႈၸွမ်းႁဝ်းၶႃႈၵူႈၵေႃႉၶႃႈၼေႃႈ။ မၼ်းၸႂ်ႈဝႃႈ ပၢင်တိုၵ်းၼႂ်းမိူင်းႁဝ်းတႄႉ မၼ်းၵေႃႈၵဵဝ်ႇၶွင်ႈၸွမ်းပိူၼ်ႈၼေႃႈ ၼႃႇ။ ၵူၺ်းၵႃႈ ပၢင်တိုၵ်းၼွၵ်ႈမိူင်းပိူၼ်ႈၼႃႇ မႃးၵဵဝ်ႇၶွင်ႈၸွမ်းႁဝ်းတႄႉ ယွၼ်ႉဝႃႈ ပိူၼ်ႈမၢင်ႇၵၼ်ၼႃႇ မၼ်းပဵၼ်မိူင်းတေႃႇမိူင်း မႁႃႇဢမ်းၼၢတ်ႈတေႃႇမႁႃႇဢမ်းၼၢတ်ႈ ၼႃႇ ၸဝ်ႈသထေးတေႃႇၸဝ်ႈသထေးမၢင်ႇၵၼ်။ ၵမ်းၼႆႉ ပိူၼ်ႈမၢင်ႇတၢင်းၵၢင်ႁၢဝ် မၢင်ႇတၢင်းပၢင်ႇလၢႆႇ ပိၵ်ႉသဵၼ်ႈတၢင်းသၢႆတၢင်း ၵူႈၸိူဝ်ႉၵူႈလွင်ႈ မၼ်းၸၢင်ႈတုမ်ႉတိူဝ်ႉတေႃႇႁဝ်း။ မိူၼ်ၸိူင်ႉၵူၼ်းမိူင်းႁဝ်းမၢင်ႇၵၼ်တႄႉ မၼ်းမိူၼ်ၸိူင်ႉလုၵ်ႈဢွၼ်ႇ လဵၼ်ႈမၢၵ်ႇႁိၼ်ထိမ်ႈသႂ်ႇၵၼ် လႄႈၵေႃႈ ၵၢင်ႇၵွၼ်ႈပိုတ်းသႂ်ႇၵၼ်ၼႆႉ ပေႃးဝႄႈလႆႈၵေႃႈလႆႈ ပေႃးဢမ်ႇဝႄႈလႆႈၵေႃႈ ၺႃးၵိၼ်ၼႆ ၼၼ်ႉၵေႃႈ မွၵ်ႈၼၼ်ႉၼႃႇ။ ၵူၺ်းၵႃႈ မၼ်းပေႃးမီးလွင်ႈတုမ်ႉတိူဝ်ႉတေႃႇပိူၼ်ႈၼႃႇ၊ ၵူၺ်းၵႃႈ မၼ်းတုမ်ႉတိူဝ်ႉတေႃႇၵူၼ်းၼႂ်းမိူင်းႁဝ်း မွၵ်ႈၵႃႈၼၼ်ႉ။ ၵူၺ်းၵႃႈ မိူင်းပိူၼ်ႈ မၢင်ႇၵၼ်ၼၼ်ႉ တုမ်ႉတိူဝ်ႉတေႃႇၵူၼ်းၼႂ်းမိူင်းပိူၼ်ႈ ပေႃးတုမ်ႉတိူဝ်ႉဢွၵ်ႇၵႂႃႇထႅင်ႈတၢင်ႇမိူင်းၼႃႇ။ ဢၼ်ၼႆႉ ႁဝ်းၶႃႈတေလႆႈႁူႉၶိုတ်းတၼ်းၶႃႈၼေႃႈ။ ဢေႃႈၶႃႈ ၸိူင်ႉၵေႃႈ ဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ၵဵဝ်ႇၵပ်းလွင်ႈပၢင်တိုၵ်း ဢမေႇရိၵၢၼ်ႇလႄႈ ဢီႇရၢၼ်ႇ ဢိတ်ႇသရေးလႄႈ ဢီႇရၢၼ်ႇၼေႃႈ။ ၵမ်းၼႆႉ မၼ်းတေၶႂ်ႈလုၵ်ႉလၢမ်းၵႂႃႇထႅင်ႈ ဢူၺ်းလီၽႂ် ဢူၺ်းလီမၼ်းၼႆ ဢၼ်ၼၼ်ႉၵေႃႈ ႁဝ်းၶႃႈ ဢၼ်ၼၼ်ႉၵေႃႈ ႁဝ်းၶႃႈဢဝ်မႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶဝ် ၸိူဝ်းၵျိူၵ်ႈၵေႃႈမီး ဢမ်ႇၵျိူၵ်ႈၵေႃႈပႃးၵူၺ်းၼႆ ဢၼ်ၼၼ်ႉတေပဵၼ်သၽႃႇဝၵူၼ်းႁဝ်းၶႃႈ တၢင်းၵျိူၵ်ႈမိူၼ်ၵၼ်။ ၵူၺ်းၵႃႈ ၵျိူၵ်ႈၸိူင်ႉႁိုဝ် လိူၵ်ႈတူၺ်းၸိူင်ႉၼၼ် ၵျိူၵ်ႈလၢႆးလႂ် ပၼ်ႁႅင်းၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉ ဢၼ်ပီႈၼွင်ႉၶဝ်မႃးပၼ်ႁႅင်း ပၼ်မႃးၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် ၼၼ်ႉၵေႃႈ ၶေႃႈၵႂၢမ်း တႅမ်ႈတၢင်ႇထိုင်မႃး ထိုင်မႃးၸိူင်ႉၼႆၼႆ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်တၢင်ႇထိုင်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ပီႈၼွင်ႉၶဝ်ထႅင်ႈၵမ်းၼိုင်ႈၶႃႈ။ မႂ်ႇသုင်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။